ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈတီႈၼၢင်းသိူင်းမၼ်းၼၼ်ႉဝႃႈ မၼ်းႁူႉၸၵ်းၵၼ်တင်းၸၢႆးသိူင်းမၼ်းၼၼ်ႉမႃးႁိုင်ၼႃႇယဝ်ႉ။ လွင်ႈဢၼ်ၶဝ်တႄႇၼႃႈႁိူၼ်းၸွမ်းသူၼၼ်ႉ ယွၼ်ႉပိူဝ်ႈမႄႈထဝ်ႈၶဝ်တဵၵ်းတဵင်ၶဝ်ၵႄႈၼၼ်ႉ။ တီႈတႄႉမၼ်း တီႈၼႂ်းၸႂ်ၶဝ်ၼၼ်ႉ တိုၼ်းဢမ်ႇမီးသူလူး။ ၵူၺ်းၵႃႈ တွၼ်ႈတႃႇၼၢင်းသိူင်းမၼ်းၵေႃႈ ဢမ်ႇၶဵဝ်ႈၼင်ႇၵဝ်ႇ။ မၼ်းၼၢင်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းၵေႃႈပဵၼ်မေးၼၢင်းၶဝ် ဢၼ်ထုၵ်ႇမႅၼ်ႈၸွမ်းပၵ်းပိူင်ၼၼ်ႉ။ မိူဝ်ႈယၢမ်းဢၼ်ၶဝ်တင်းသွင်ၵေႃႉ တိုၵ်ႉဢုပ်ႇၵၼ်ယူႇၼၼ်ႉၵူၺ်းၼင်ႇၵဝ်ႇ ၸင်ႇမီးၽူႈၸၢႆးၵေႃႉၼိုင်ႈ ႁွတ်ႈမႃးထိုင်တီႈၼႆႈသေ မႃးထၢမ်ၼၢင်းသိူင်းမၼ်းၼၼ်ႉ တမ်းပႆႇၶဝ်ႈၵႂႃႇတၢင်းၼႂ်းပုၼ်ႉလႄႈ။ ယိင်းၵေႃႉၼႆႉၵေႃႈ မိူဝ်ႈလႆႈႁၼ်ၸိူင်ႉၼၼ် ၸင်ႇလၢတ်ႈဝႃႈ သူတႄႇၼႃႈႁိူၼ်းယဝ်ႉ ႁဵတ်းသင်လႄႈ ၵႂႃႇၸွမ်းၽူႈၸၢႆးတၢင်းၼွၵ်ႈထႅင်ႈလႄႈ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈတီႈၼၢင်းသိူင်းမၼ်းၼၼ်ႉဝႃႈ သူပဵၼ်ၽႂ်ၼႆ လွင်ႈၶဝ်သူမႃးသုၵ်ႉယုင်ႈႁဵတ်းသင်လႄႈ။ ၵူၺ်းၵႃႈ ဢၢႆႈၽူႈၸၢႆးၵေႃႉၼႆႉၵေႃႈ ဢမ်ႇၸႂ်ႈၽႂ်ၼင်ႇၵဝ်ႇ ပဵၼ်ၵူၼ်းမၢၵ်ႈမီးၵေႃႉၼိုင်ႈၼင်ႇၵဝ်ႇ။ ၽူႈယိင်းၵေႃႉၼႆႉ ၸင်ႇလၢတ်ႈဝႃႈ သူပဵၼ်ၵူၼ်းမၢၵ်ႈမီးလူင်ၵေႃႉၼိုင်ႈ ႁဵတ်းသင်လႄႈ မႃးယူႇၸွမ်းၽူႈယိင်းၵူၼ်းၽၢၼ်ဝၢၼ်ႈၼွၵ်ႈလူင်ၸိူင်ႉၼႆ။ မိူဝ်ႈယၢမ်းၼင်ႇၼၼ် ၶဝ်တင်းသွင်ၵေႃႉၼႆႉၵေႃႈ ၸင်ႇလႆႈထဵင်ၵၼ်ယွၼ်ႉၼၢင်းသိူင်းမၼ်းၼၼ်ႉ။ မိူဝ်ႈယၢမ်းၼင်ႇၼၼ် ၼၢင်းသိူင်းမၼ်းၵေႃႈ ၸင်ႇလၢတ်ႈတီႈၽူႈၸၢႆးၵေႃႉၼႆႉဝႃႈ ႁဝ်းဝႃႈတႄႉ သူယႃႇပေသုမ်းၶၢဝ်းယၢမ်းၸွမ်းၶဝ်ယဝ်ႉ။ ႁဝ်းၶဝ်ႈၵႂႃႇတၢင်းၼႂ်းၼၼ်ႉလႃႈ ယူႇတီႈၼႆႈၵေႃႈ သုမ်းသူပ်းသုမ်းၵႂၢမ်းၵူၺ်းၼႆ။ မိူဝ်ႈယၢမ်းၼင်ႇၼၼ် ၽူႈယိင်းၵေႃႉၼႆႉၵေႃႈ ၸင်ႇဝႃႈ သူဢမ်ႇၶႂ်ႈႁူႉဝႃႈ ၽႂ်ဢွၼ်ႁဝ်းမႃးတီႈၼႆႈၼႆၼၼ်ႉ။ ဢၼ်မၼ်းၶႂ်ႈလၢတ်ႈၼၼ်ႉတႄႉၵေႃႈ လၢတ်ႈဝႃႈ ၸၢႆးသိူင်းမၼ်းဢွၼ်မၼ်းမႃးၼႆဝႃႈၼၼ်။ ၶဝ်ႈၸႂ်လေႃႇ ၽႂ်ဢွၼ်သူမႃးၼႆ ႁဝ်းႁၢင်ႈလႆႈၵူၼ်းၵေႃႉၼၼ်ႉတႃမွတ်ႇယဝ်ႉ။ မိူဝ်ႈယၢမ်းၼင်ႇၼၼ် ၸၢႆးသိူင်းမၼ်းၸင်ႇလၢတ်ႈဝႃႈ ၵူၺ်းၵႃႈ ႁဝ်းၶဝ်ႈၸႂ် ၽူႈၸၢႆးၵေႃႉၼႆႉ ယူႇႁိမ်းၶၢင်ႈသူၼၼ်ႉ ပဵၼ်ၽႂ်ဢေႈ။ ႁိူဝ်ႉ ဢၢႆႈၼႆႉပဵၼ်ၽႂ်ၼၼ်ႉမႃး။ ၽူႈယိင်းၵေႃႉၼႆႉၵေႃႈ ၼႄလၢတ်ႈဢွၵ်ႇၶိုၼ်ႈမႃးၵမ်းလဵဝ်ဝႃႈ မၼ်းတင်းၸၢႆးသိူင်းမၼ်းမႃးၸွမ်းၵၼ်ၼႆဝႃႈၼၼ်။ မိူဝ်ႈယၢမ်းၼင်ႇၼၼ် ၼၢင်းသိူင်းမၼ်းၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်မၼ်းဝႃႈ ၶဝ်ပႅတ်ႉလႅၼ်ႁဝ်းဝႃႈ ၵႂႃႇႁဵတ်းၵၢၼ်ၼွၵ်ႈမိူင်း မိူဝ်ႈလဵဝ်ၼႆႉ မႃးၸွမ်းၽူႈယိင်းၸိူင်ႉၼႆ ၼႂ်းၸႂ်ၶဝ်ယဵၼ်ဢၢၼ်းၸိူင်ႉႁိုဝ်တႄႉတႄႉၼႆ။ တွၼ်ႈတႃႇၸၢႆးသိူင်းမၼ်းၵေႃႈ ၶႂ်ႈႁူႉလွင်ႈတၢင်း လွင်ႈၼၢင်းသိူင်းမၼ်းမႃးၸွမ်းၽူႈၸၢႆးၵေႃႉၼၼ်ႉၼၼ်ႉ။ ႁဵတ်းၼၼ်သေ တီႈၼႆႈတႄႉၵေႃႈ တေလႆႈႁၼ်ဝႃႈ ၶဝ်တင်းသွင်ၵေႃႉ ၽိတ်းပိူင်ႈၸႂ်ၵၼ်ဝႆႉယူႇ။ သိူင်းမၼ်းၵေႃႈ ၸင်ႇလႆႈလၢတ်ႈယူႇတီႈၼႂ်းၸႂ်မၼ်းဝႃႈ ၵၢၼ်ႁၢင်ႈႁႅၼ်း ႁႂ်ႈၶဝ်မီးလွင်ႈၸႂ်တိုၼ်ႇတဵၼ်ႈ ၵူၺ်းၵႃႈ ႁဵတ်းၼႆၼႆႉ ဢမ်ႇၸႂ်ႈၵၢၼ်ၼႆယိၼ်းမေႃႈ။ တွၼ်ႈတႃႇၼၢင်းသိူင်းမၼ်းၵေႃႈ ၸင်ႇလၢတ်ႈယူႇဝႃႈ မိူဝ်ႈလၢႆဝၼ်းပူၼ်ႉမႃးၼၼ်ႉ လၢတ်ႈဝႃႈလႆႈၸႂ်ႁဝ်းၼႃႇ ၵူၺ်းၵႃႈ ဝၼ်းမိူဝ်ႈၼႆႉ မႃးၸွမ်းၽူႈယိင်းတၢင်ႇၵေႃႉၸိူင်ႉၼႆ။ ဢမ်ႇထိုင်ဝႃႈ ပူၼ်ႉမႃးလၢႆဝၼ်းၵူၺ်း သမ်ႉပေႃးမႃးၸွမ်းၽူႈယိင်းထႅင်ႈၵေႃႉၼိုင်ႈယဝ်ႉ။ ယၢမ်းၼၼ်ႉ ဢၢႆႈၽူႈၸၢႆးၵေႃႉၼႆႉ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းဝႃႈတႄႉ မီးလွင်ႈထၢင်ႇၽိတ်းၵၼ်ယဝ်ႉယဝ်ႉၼႆ။ တွၼ်ႈတႃႇၽူႈယိင်းၵေႃႉၼႆႉၵေႃႈ ၼႅတ်ႈလၢတ်ႈဢွၵ်ႇၶိုၼ်ႈမႃးၸွမ်း ပေႃးသူႁၵ်ႉၶဝ်တႄႉၼႆ ႁဵတ်းသင်လႄႈ သူမႃးၸွမ်းၽူႈၸၢႆးထႅင်ႈတၢင်ႇၵေႃႉလႄႈ။ တႄႉ လွင်ႈၼႆႉ သူႁဵတ်းၼႆႉ ပဵၼ်ၸိူင်ႉလၢႆးၵၼ်ၼႆ။ မိူဝ်ႈယၢမ်းၼင်ႇၼၼ် ၼၢင်းသိူင်းမၼ်းၵေႃႈ ၸင်ႇလႆႈႁဵတ်းၶီႈၸၢႆးသိူင်းမၼ်းသေ လၢတ်ႈၶိုၼ်ႈမႃးဝႃႈ ၵူၺ်းၵႃႈ သူတူၺ်းလူး ၶဝ်ၼိုင်ႈၶႅၼ်းၼႃႇသေႁဝ်းယဝ်ႉ လႅၼ်ဝႃႈ ၵႂႃႇႁဵတ်းၵၢၼ်ၼွၵ်ႈမိူင်းဝႃႈ တီႈတႄႉမၼ်းၵေႃႈ မႃးၸွမ်းၽူႈယိင်းတၢင်ႇၵေႃႉၸိူင်ႉၼႆ။ ၶၼ်လၢတ်ႈတေႃႇၶဝ် ႁဝ်းသွင်ႇလႃႈႁႃႉ။ ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈတီႈၸၢႆးသိူင်းမၼ်းၼၼ်ႉဝႃႈ ႁဝ်းဝႃႈတႄႉ ႁဝ်းၶဝ်ႈၵႂႃႇတၢင်းၼႂ်းၼၼ်ႉလႃႈ။ ၸၢႆးသိူင်းမၼ်းၸင်ႇဝႃႈ ၶဝ်ႈၵူၺ်းမႂ်းလႃႈ ႁဝ်းမႃးတီႈၼႆႈၼႆႉ ဢမ်ႇၸႂ်ႈယွၼ်ႉပိူဝ်ႈသူၵူၺ်းၼႆ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈပႆၶဝ်ႈၵႂႃႇတီႈၼႂ်းပၢင်ပွႆးၼၼ်ႉယူႇယဝ်ႉ။ မိူဝ်ႈယၢမ်းၼင်ႇၼၼ် ၵူၼ်းတီႈၼႂ်းပၢင်ပွႆးၼႆႉၵေႃႈ ၸင်ႇလႆႈဢုပ်ႇၵၼ်ယူႇဝႃႈ ႁဝ်းလႆႈငိၼ်းမႃးဝႃႈ ၶူဝ်းၶွင်တီႈၼႂ်းပၢင်ပွႆးၼႆႉ မီးၶူဝ်းၶွင်ၵႃႈၶၼ်ယႂ်ႇလၢႆလၢႆၼႆ ဢမ်ႇၸႂ်ႈႁႃႉ။ မိူဝ်ႈယၢမ်းၼင်ႇၼၼ် ၽူႈၸၢႆးၵေႃႉၼႆႉ ၸင်ႇလႆႈထၢမ်ၼၢင်းသိူင်းမၼ်းၼၼ်ႉဝႃႈ သူလၢတ်ႈဝႃႈ ၵၢၼ်တႄႇၼႃႈႁိူၼ်းၼႆႉ ႁဵတ်းၸွမ်းတၢင်းယိူင်းဢၢၼ်းမႄႈထဝ်ႈသူၵူၺ်းၼႆ ဢမ်ႇၸႂ်ႈႁိုဝ်။ ၵေႃႈၸႂ်ႈယူႇၵူၺ်းဢေႃႈ။ ၵူၺ်းၵႃႈ ႁဝ်းတူၺ်းသၢႆတႃသူၼႆႉ လႆႈၸႂ်ၶဝ်ယဝ်ႉၼႃႇဝႃႈ။ မိူဝ်ႈယၢမ်းၼင်ႇၼၼ် ၼၢင်းသိူင်းမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းတေၵႂႃႇလႆႈၸႂ်ၶဝ်တီႈလႂ် သင်ဢမ်ႇၸႂ်ႈတၢင်းယိူင်းဢၢၼ်းမႄႈထဝ်ႈႁဝ်းတႄႉ ႁဝ်းတမ်းတႄႇၼႃႈႁိူၼ်းၸွမ်းၶဝ်ၵွၼ်ႇၼၼ်ႉ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈၶိုၼ်ႈမႃးထႅင်ႈဝႃႈ ႁၼ်ၶဝ်ယူႇၸွမ်းၽူႈယိင်းတၢင်ႇၵေႃႉသေ ႁဵတ်းသင်လႄႈ သူပဵၼ်သလၢမ်ႇ ပေႃးပဵၼ်တၢၼ်ႇၼၼ်ႉလႄႈ။ မၼ်းၼၢင်းၵေႃႈ ၸင်ႇၶိုၼ်းလၢတ်ႈဝႃႈ ႁဝ်းၵေႃႈလၢတ်ႈၸွမ်းလူၺ်ႈ ႁဝ်းပဵၼ်မေးလူင်ၵေႃႉၼိုင်ႈၵူၺ်းဢေႃႈ။ ႁဝ်းၸၢင်ႈတေၵႂႃႇၶႅၼ်ဢီႈသင်တီႈၶဝ်။ ပၢင်ပွႆးဢၼ်ၵူၼ်းမီးၸိုဝ်ႈသဵင်ယႂ်ႇလူင်ၸိူင်ႉၼႆ ၶဝ်သမ်ႉမႃးၸွမ်းၽူႈယိင်းတၢင်ႇၵေႃႉ တႃႇႁဝ်းၶဝ်တမ်းႁွင်ႉမႃးသေဢိတ်းဝႃႈ သူၵေႃႈမႃးၸွမ်းႁဝ်းၼင်ႇၵဝ်ႇလူး မၼ်းၵေႃႈၸၢင်ႈပိူင်ႈဢီႈသင်ၵၼ်တီႈလႂ်။ မိူဝ်ႈယၢမ်းဢၼ်ၶဝ်တင်းသွင်ၵေႃႉဢုပ်ႇၵၼ်ယူႇၼၼ်ႉၵူၺ်းၼင်ႇၵဝ်ႇ ၽူႈယိင်းၸႂ်မိူင်းၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ၽၢႆႇၼႃႈၸဝ်ႈၽူဝ်လူင်တႄႉတႄႉ မႃးဢုပ်ႇၶူဝ်ယုမ်ႉၸွမ်းၽူႈၸၢႆးတၢင်ႇၵေႃႉလူင်ၸိူင်ႉၼႆ ၵိုင်ႇတၢၼ်ႇသေဢိတ်းႁဝ်းဝႃႈတႄႉ။ ၶႃႈဝႃႈတႄႉ ၽူႈယိင်းၸၼ်ႉတႅမ်ႇလူင်ၸိူင်ႉၼႆ ပီႈႁဝ်းယႃႇပေဢဝ်မႃးႁဵတ်းမေးယဝ်ႉလႃႈ ၶႃႈဝႃႈတႄႉ မႃးဢဝ်ၶႃႈၼႆႉၼႆႉ ၸီႉတီႈဝႃႈ ၵဝ်ဢမ်ႇၶႂ်ႈလႆႈမႂ်းၼႆ။ မိူဝ်ႈယၢမ်းၼင်ႇၼၼ် ၵူၼ်းတီႈဢၼ်ပိုတ်ႇပၢင်ပွႆးၼၼ်ႉၵေႃႈ ၸင်ႇလႆႈမႃးပိုၼ်ၶၢဝ်ႇ ယိၼ်းလီႁပ်ႉတွၼ်ႈၵူႈၵေႃႉ ဢၼ်တီႈၶဝ်ႈမႃးႁူမ်ႈပၢင်ပွႆးႁဝ်းၶႃႈၼႆႉ။ ႁဝ်းယုမ်ႇယမ်ဝႃႈ ဝၼ်းမိူဝ်ႈၼႆႉ ၵူႈၵေႃႉဢၼ်မႃးတီႈၼႆႈၼၼ်ႉ တေၶႂ်ႈလႆႈသၢႆၶေႃးၵႃႈၶၼ်ယႂ်ႇ တီႈဢၼ်ၵဵပ်းသိမ်းမႃး ၶၢဝ်းတၢင်းပဵၼ်ပၢၵ်ႇပီၼၼ်ႉ။ သၢႆၶေႃးဢၼ်ၼႆႉ မီးယူႇပွၵ်ႈၼိုင်ႈ မီးၼၢင်းႁေႃၶမ်းလူင်ၵေႃႉၼိုင်ႈ မႃးသႂ်ႇသေ ပဵၼ်ဢၼ်ဝႃႈ ႁၢင်ႈလီလႄႈ ၶိုၵ်ႉၶႅမ်ႉဝႆႉတႄႉၼင်ႇၵဝ်ႇဢေႃႈၼႆ။ တွၼ်ႈတႃႇၸၢႆးသိူဝ်မၼ်းၵေႃႈ တူၺ်းၼၢင်းသိူဝ်မၼ်းသေ လၢတ်ႈယူႇဝႃႈ ၼႃႈၽူႈၸၢႆးတၢင်ႇၵေႃႉတႄႉ မႃးယုမ်ႉႁူႉ ႁဝ်းတႄႉ ဝႆႉၼႃႈတူႇၼႃႈယၢၼ်း။ ၵူၼ်းတီႈဢၼ်ၶၢႆသၢႆၶေႃးၼၼ်ႉၵေႃႈ ၸင်ႇလၢတ်ႈဝႃႈ သၢႆၶေႃးဢၼ်ၼႆႉ ပဵၼ်သၢႆၶေႃးလွင်ႈတၢင်းႁၵ်ႉ။ ၶႃႈယုမ်ႇယမ်ဝႃႈ ၵူၼ်းၸိူဝ်းဢၼ်မႃးတီႈၼႆႈၼၼ်ႉ ယုမ်ႇယမ်လွင်ႈတၢင်းႁၵ်ႉသေ မႃးၸွင်ႇၸႂ်ႈၶႃႈႁိုဝ်။ ပေႃးၸိူင်ႉၼၼ်ၵေႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ ဝႃႈၽူႈၸၢႆးၵေႃႉလႂ် တေသိုဝ်ႉသၢႆၶေႃးဢၼ်ၼႆႉ ဢၢပ်ႈပၼ်ၵူၼ်းၵေႃႉဢၼ်ၶဝ်ႁၵ်ႉၼႆၼၼ်ႉ။ မၢင်လၢႆးပၼ်ၼႆၵေႃႈ ၽႂ်မီးငိုၼ်းသိုဝ်ႉႁႄႉ ၵႃႈၶၼ်မၼ်း တေတႄႇၸႃႉၶၢႆၵႂႃႇ 20 လၢၼ်ႉၶႃႈဢေႃႈ။ ယၢမ်းၼၼ်ႉ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ တေသိုဝ်ႉပၼ်ၼၢင်းသိူဝ်မၼ်း ပဵၼ်ၶူဝ်းတွၼ်ႈ ဢၼ်ၼၢင်းသိူဝ်မၼ်းတႄႇၼႃႈႁိူၼ်းၼၼ်ႉၼႆယဝ်ႉ။ ႁဝ်းတေပၼ် 50 လၢၼ်ႉၶႃႈဢေႃႈ။ မိူဝ်ႈယၢမ်းၼင်ႇၼၼ် ၸၢႆးသိူဝ်မၼ်းၵေႃႈ ၸင်ႇလႆႈပၼ်တိုၼ်းမႃး တႃႇ 80 လၢၼ်ႉၼႆယဝ်ႉ။